ၼႆၵေႃႈ ၶႅၼ်းတေႃႈ ၸိုင်ႁႂ်ႈပေႃးလႆႈႁူႉလႆႈယိၼ်း ၵူႈဝၢၼ်ႈၵူႈမိူင်းႁိူဝ်ႈ မႂ်ႇသုင်မႃးၶႃႈ သုင်မႃး။ သမ်ႉထႅင်ႈ ၶူဝ်းၼုင်ႈထုင်းၵွၼ်ႇ တွၼ်ႈၼၼ်ႉဢႃႇ ၽႃႇသႃႇၵႂၢမ်းမႃးလၢတ်ႈ ႁူႉပီႈငၢႆႈ ပၢႆးသိူဝ်ႇၶိူဝ်းဝၢၼ်ႈမိူင်း တႃႇသူလႄႈႁဝ်း။ ပႃးႁူႉသဝႃႇ တီႈလႂ်ၵႂႃႇ လီတေႃႇမေႃႁၵ်ႉသႃပႂ်ႉထိင်း ၵေႃႉယိင်းလႄႈၸၢႆး လဵၵ်ႉတေႃႇယႂ်ႇ ပေဝႆႉတူၵ်းမႃးယေႃးယွမ်းမႃးမၢင် ပေဝႆႉတူၵ်းမႃးယေႃးပေႃးမႃးလႄႈၼႃႇၼေႃႈ။ ၶႃႈႁဝ်းတႃႇလႄႈပၢၼ်ၵဝ်ႇ ၶုမ်ၶဝ်ႁွမ်းသွင် ယွၼ်းမွၵ်ႇလၢတ်ႈပၢႆးလွင်ႈလၢႆး မိုတ်ႈၵိုဝ်းႁူႉၸၵ်း တၵ်ႉၵႂၢမ်းမင်ႇၵလႃႇ ဝၢင်းယိၼ်းတႅၼ်းတၢင်ႇ။ သင်ဝႃႈမၼ်းၸၢင်ႈမီး တီႈပိူင်တီႈၽိတ်း တီႈမိတ်ႈၸႂ်ၸွင်ႇ ၶႅၵ်ႇၽွင်ၼႂ်းၶႂၢင် ပွႆႇပၼ်ၶႃႈၸႂ်လႄႈ။ တီႈလႂ်လီၽိူမ်ႉ တီႈလႂ်လီထွတ်ႇ ပေႃးဝႃႈထၢၼ်ႇၸွတ်ႇမူတ်းသဵင်ႈယဝ်ႉၼႆၵေႃႈ ၶိုၼ်းၸီႉၼမ် သင်ပၼ်ၶႃႈႁဝ်းမႄႈ။ တူဝ်ၶႃႈလၢၼ်ႇၸလေး ဢၢင်ႈတႄႉၶဝ်ႈၸွမ်း ႁွမ်လၢႆးလွင်ႈပၢႆး ဝူၼ်ႉၵူၼ်းၽူႈတွမ်ၶၢဝ်ႇ တင်းသဵင်ႈတင်းၼမ်ယူႇဢေႃႈ ယူႇဢေႃႈၼေႃႈ။ သဵင်မတိသင်ႇၶႃႇၽၵ်းၵႃႇ ၵူႈၼုမ်ႇထဝ်ႈၵူႈၸဝ်ႈ ၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရႄႇ ပေၶဝ်ႈၸူးသမ်ႉ။ ယၢမ်းၼႆႉ တူဝ်ၶႃႈလၢၼ်ႇၸလေး ၸွႆႈမႄးတႆႈတႅၼ်း ဝႆႈသႃႇသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်ႈ ယႂ်ႇၸႂ်သိုၼ်ႈသိူဝ်းလူၼ်ႉ။ ၵူၼ်းၼႃႈၵူႈသၢႆသိူဝ်ၶိူဝ်းၸၢတ်ႈ တူဝ်ၶႃႈလၢၼ်ႇၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်းဢႃႇၵုင်ႇ လုင်းၼႃႈပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းၼႆႉ တေႃႇသၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ။ သဵင်လဵၵ်ႉတေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈ ၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသႃႇၽေးၶီႇ။ လႄႈတႄႉ ၽႂ်ၵေႃႈ ပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႆႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်း ဢၼ်ႇတရေႇၽေးၸႃႉသႅၼ်မဵဝ်း။ ၸမ်လူၺ်ႈတၢင်းၵႃႈၶူဝ်းၵုၼ်ႇ မီးၸုၼ်ႇလပ်ႉလႃႇၽႆးၵႂၢင်ႈ တၢင်းမၢၵ်ႈမီးပိတ်ႉၸီးၵေႃႈ ၸဵဝ်းသုင်တဵမ်ထူၼ်ႈတွၼ်ႈတူဝ်။ ၶူဝ်းၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေႇၸႃႇႁူင်ႇမုၼ်ၵုင်ႇတဵၼ်း တီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေၸႃႇတဵၼ်း တီႈၵႆႉထွင်ႇတႆး ၸင်ႇလႆႈမီးၸူးၶိုၼ်း လပ်းငိုၼ်းလိူင် ၽႂ်ၵေႃႈၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၸႃႉတွၼ်းၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸရေးပၢၼ်ၵဝ်ႇ ယွၼ်ႉလႆႈၶုတ်းၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်းယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းလႄႈၶမ်း။ ပေႃးဝႃႈတႆးႁဝ်းသေၶႃႈ ၵႂႃႇပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽၢင်ပၼ်သတိသတေႃး ပီႈလေႃႇၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ ၽႂ်တိုၼ်းႁူႉတၵ်းလႆႈပဵင်း ၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ် ၵႂၢမ်းဝၢၼ်ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸရေး ႁၢၼ်ႉသႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ် ၵုင်ႇ ၽုင်းႁုင်ႇၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈယႃႈ ၵျုၵ်ႉၸွႆႈမုၼ် ၸွႆႈသုၼ်းလႅမ်တဵၼ်း တႆႈၽႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူႉပေႃးလႅဝ်လႅင်တဵၼ်း သထေးတႆႈမႄးၵမ်ႈႁွင်ႈ ယွင်ႈၽုင်းၼႃႈဢႃႇပႃႇလုင်း တႆႈသေသူးတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸႃႇလႄႈပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆႈတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁွၼ်ၼႃႈပုၼ်ႈမုၼ်ႁဵၵ်ႈၽုင်း ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ သိုဝ်ႈယၢဝ်းၶၼ်ၶိုၼ်ႈ ၼႃႈၸိုၼ်ႈတႃဝၢၼ်ႈ၊ သိုဝ်ႈယၢဝ်းၶၼ်လူင်း ၵိုတ်းသူင်ႇၼႃႈဢူၼ်ႈ၊ သိုဝ်ႈၶဵဝ်ၸၢင်ႈလႆလူမ်း ၸူမ်ၸိုၵ်းပဵၼ်ၵွင်ၼီႈ၊ သိုဝ်ႈယၢဝ်းထၢင်ႇပႅတ်ႇလၢႆ ဝၢႆႇမႃးပိူၼ်ႈၸူမ်ၶႆႈ၊ သိုဝ်ႈၽိတ်းဢမ်ႇသုမ်းလၢႆ ၶိုၼ်ႈၶၢႆပေႃးလႆႈယူႇ၊ သိုဝ်ႈၽိတ်းယႃႈမႆႈ ၶႆႈမျၢတ်ႈဢမ်ႇယၢပ်ႇ၊ သိုဝ်ႈၶဝ်ႈလႆႈပႃးယေး ဢဝ်မေးလႆႈပႃးလုၵ်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼၢင်းပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇယႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇယႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်သေလႄႈ လႆႈမီးတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢင်ၵမ်း မၢင်ၵမ်းၼႆႉၵေႃႈ ပဵၼ်ဢၼ်ၶုပ်ႉၸႂ်လႆႈ ၶႆႈၸႂ်ထိုင် မႃႇဢွၼ်ႇမိူဝ်ႈၵွၼ်ႇ မႃႇဢွၼ်ႇၶူဝ်းၶွၼ်ႇမၼ်ႈတေႃးတုၵ်ႉတႆးႁဝ်း ၽၵ်းပႅမ်းဢွၼ်ႇသေ လူင်းၼႂ်းတူင်ႈၼႃးၼၼ်ႉၼႆ။ ဢေႃႈ တွၼ်ႈတႃႇမႃႇႁူဝ်ၸႂ်ယွၼ်ႇမျႃႉတီႈ ဢမ်ႇလိုမ်း ႁၵ်ႉတိုၵ်ႉမွႆးတႃႇသေႇၶႃႈဢေႃႈ။ ဝတ်ႉတီႈၸၢႆးလဝ်ႈ သၢဝ်မိူင်းထုင်ႉၼႃးၼမ်ႉၶုမ်ႇ ၶဝ်ႈၼႃးၵုမ်ႇပေႃးလူၼ်ႉၼႆယွင်ႈ။ ပွင်ၼႃႈၵၢၼ်ၵေႃႈ ၸဵဝ်းႁိူဝ်းႁၢင်ႈ ပီႈသဝ်းယူႇမိူင်းၼွၵ်ႈၵႆဝဵင်း။ မိူင်းၵေႃႈ ၶဝ်ပဵၼ်မိူင်းဢၼ်ၵူၼ်းၵႃႉပႆပွင် လႅတ်ႇဢွၼ်ႇထွင်ႇ ၽိူဝ်ႇမႆႈမုင်ႈဝႆႉမႅင်ႇႁွမ် ႁိူၼ်းပီႈႁဝ်းယူႇသဝ်းတၢင်ႇတမ်းပဵင်း။ ယဵင်ႈယၢၵ်ႈပႃး ၽဵင်ႇထုင်းယမ်တဵင်ႈၼမ်ႉၶဝ်ႈ ႁၢပ်ႇမူၵ်ႇၵၢၼ်ႁွႆႈပေႃႉတဵမ် မၢဝ်ႇသၢဝ်ဢွၼ်ႇမိူဝ်ႈၵွၼ်ႇ ၵွၼ်ႇႁဝ်းၵႆႉယိပ်းသဵမ်ႈ ဝႃႈၼႆဢေႃႈ ဝႃႈၼႆဢေႃႈၼေႃႈ။ သင်ဝႃႈတူၺ်းလူမျႃႉတီႈဢၼ်ၼွင်ႉပီႈႁၵ်ႉသဵမ်ႈႁၢင်ႈၽၢင် ၸၢႆးၵဝ်မႆႈတူၺ်းတိုဝ်းၵုမ်း ဢႅင်ႇလဝ်ႈမၢဝ်ႇထႅဝ်ဢၼ်ပႅင်းႁွႆႈၸပ်းဢႅဝ်။ ထႅဝ်တွင်ႉၼႃး ပီႈႁဝ်းသမ်ႉပေႃး ၽႃႇပဵၼ်ႁူတ်းပဵၼ်ယွင်ႈ။ ၶဝ်ဢၼ်ၼႃႈၽွၼ်းလေႃႇသဵင်ထီႇ ယႃႇတီႈၼွင်ႉဢၼ်ပီႈ ႁဝ်းယၢမ်ႈလူင်းသွမ်ႈၼႃႈ ၽႃႇႁဵတ်းတီႈမၢႆတွင်း။ ၽွင်းမိူဝ်ႈၸၢႆးပီႈယိပ်းၶွၼ်ႇပၢႆမႆႉႁႃ ၽၢတ်ႇသွမ်ႈ ၸွမ်းၵူၼ်းၵႆႇ ဢၢႆႈထိုၵ်ႉၵႃႈပိဝ် ပိုၵ်ႉၽိုၵ်းႁၢင်ႈ တၢင်ႇယၢၵ်ႈ ထႅၵ်ႇလိၼ်ၼဝ်ႈၶၢဝ် ၽႃႈၶၢဝ်ၽူၼ် ထႆႇလႅင်ႉပႃႇသူၼ်ႁႃႈပီၼေႃႈ။ သင်ဝႃႈပုၼ်ႉၼႆႉ တီႈၼႃႈသၢႆၵဝ်ႇပေႃးတဵင်ႈ တူၺ်းထဵင်ပေႃးမုင်း ပႃႇလႆႈၶီႈလူၼ်ႉ တိၼ်ၵျွၵ်ႉ ၶဝ်ႈၼႂ်းမွၵ်ႇသၵ်း ပီႈပေႃးတဵမ် သဵမ်ဝဵၵ်ႈတဵင်သၢင်ႈ တွႆႇၶွင်မႆႉၵွင်ၶေႃး သိုဝ်ႉၽၼ်းၶဝ်ႈၼႃႈပီႈဢၼ် ဝၼ်းဢၢႆႈသေႃးမဝ်ၵႅၼ်ႇ ၶႃႈၼိူဝ်လဝ်ႈၶဵဝ်။ ထွမ်ႇလႄႈပီႈ ထွမ်ႇလႄႈပီႈ ၶဵတ်ႇဢွၼ်ႇႁွင်ႉ တွင်းၽႃႉလပ်းသိင်ႇ သၵ်းသေႃးၶမ်းယဝ်ႉၼႆႉ ၸၢႆးပႆႁႃပေႃး ၼေႃႈ တွၼ်ႈၶေႃႈဢွၼ်ႇ ၶူမ်ယွၼ်ႉၸွမ်း ပေႃးၵွႆးဢၢႆႈထိုင် ၵေႃႈၼေႃႈ ဢၢပ်ႈယိၼ်းႁိုဝ်ၼႅၼ်ႈၼႃႇ တႃယၢင်ႇသႂ်ႇပေႃးယွမ်း ယွမ်းၶၢမ်ႇပၼ်ႁိၼ်ၸပ်းတွမ် တီႈၼေႃႈ တီႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈဢေႃႈ။ တီႈငဝ်းၶၢဝ်းၼႃႇလီႇၵွင် မွင်ယၢမ်းမဵတ်ႉ မႃးႁူပ်ႉထူပ်းထိုင်ၺႃးၵၼ် ပေႃးပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈထွမ်ႇငိၼ်း ႁူပ်ႉထူပ်းထိုင်ၺႃး ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်းဝေႃးႁႃႇရ ၵႂၢမ်းပွၵ်ႈဝႃႈ ၵႂၢမ်းၵပျႃး ဢမတ ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တေလႆႈထွမ်ႇငိၼ်းၼမ် ၵႂၢမ်းတႆးပၢၼ်ၵဝ်ႇၼေႃႈ ၵႂၢမ်းလွင်ႈၶူင်းၵႂၢမ်းလူင် ၵႂၢမ်းပွၵ်ႈၵႂၢမ်းဝၢၵ်ႈ ဝေႃးႁႃႇရ ၵႂၢမ်းၵပျႃး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်းႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ ၵူႈတီႈၵူႈလႅၼ်ၶႃႈၼေႃႈ။ ပၢႆပေႃးၸိူဝ်ႉၸႃႉလႆႈ သျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်းႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ယွၼ်းဢဝ်ႁဵတ်းပဵၼ်မွၵ်ႇယႃႈ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်လမ်ႇတူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုဝ်း တၢင်ႇၵုမ်ႈၵွမ်ႈ ၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးတင်းၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇတေႇဝတႃႇ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈ ၵုင်ႇၽူႈမီးၵုင်ႇမီးမုၼ်မဝ်ႇၵႃး ၵဵဝ်ႇၸႃႇၵုမ်ႈၵွမ်ႈ ၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင်သေလႄႈ ယွၼ်းၽိတ်ႈပၢင်း ၵုမ်ႈၵွမ်ႈ ၼွမ်းဝႆႈ ဢဝ်ပႃႇရမီႇ ၶွင်ၶူးဝႃးၸဝ်ႈႁဝ်းၶႃႈ ဢၼ်မီး တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ မဝ်ႇၵႃး ၵဵဝ်ႇၸႃႇၵုမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်းဢဝ် ၸဵမ်မၼ်းပႃႇရမီႇ ၶွင်သြႃႇသမႃးၸဝ်ႈႁဝ်းၶႃႈ ဢၼ်မီးတင်း ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေး ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ပီၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီထွတ်ႈၽီမႅတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႇၵုမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်းဢဝ် သြႃႇသမႃးၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယႃႇသေႇ 80000 သြႃႇၶွင်ၶဝ်ၸဝ်ႈ 84000 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႉ ၵိၼမေႃသူၸဝ်ႈ ၵူႈတူၼ်ၵူႈပႃး သြႃႇယႃႇသေႇသမႃး သြႃႇၸေႃႇၵိၸီႇဝၵ သြႃႇတူၼ်ႈယႃႈယႃ သြႃႇသွၼ်ပေႇသွၼ်ၵျၢမ်ႇ သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇယီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢတ်ႉထမင်ႇၵလႃႇ ႁွတ်ႈႁၢင်ႈထိုင်ၵိင်း သြႃႇပိင်ႇၺႃႇ ဢတ်ႉထရႃႇသႃႇ သြႃႇပျႃႇမွၵ်ႉၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း မဝ်ႇၵႃႈ ၵဵဝ်ႇၸႃႉၵူမ်ႈၵွမ်ႈၼွမ်းဝႆႈ ႁွတ်ႈၽႅဝ်ထိုင် ပေႇၸႃႇထမ်ႇမလေႃးၵ 84,000 ၵျၢမ်း ၵျၢမ်းလိၵ်ႈၵျၢမ်းထၢင်ႇ ၵျၢမ်းလိၵ်ႈၵျၢမ်းထမ်း ၵျၢမ်းတဵၼ်းၵျၢမ်းဢၢင်ႈ ၵျၢမ်းယူတ်းၵျၢမ်းယႃ ၵႃႇထၢၼ်ႇမၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢႃႇရုင်ႇဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်မၼ်း 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမၢင်ႇ 33 ၸဝ်ႈ ၸဝ်ႈပႂ်ႉထိူၼ်ႇပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူဝ်ယႂ်ႇလွႆလူင်သဝ်မိူင်း ၽီပႂ်ႉသတ်ႉတရၽၢၼ်ႇ တွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 505 မႄႈ ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5,000 ပီမိူင်း ၼၢင်းၽီပႂ်ႉမူၺ်တေႃႇထၢတ်ႈမျၢတ်ႈ 84,000 ၼၢင်းၽီပႂ်ႉၸွင်ႈၽိူၵ်ႇထီႇၶၢဝ်ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမႃႇတေဝ ၽီထွတ်ႈၽီမျၢတ်ႈ ၽီသူတေႃႇၵွင်းတြႃး ၵူႈၸူၼ်ၵူႈပႃႈ ၵူႈၸဝ်ႈၵူႈပႃႈ မဝ်ႇၵႃႈ ၵဵဝ်ႇၸႃႉၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ် ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ တီႈယူႇၼႂ်းလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶွင်ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶႅၼ်းတေႃႈၸဝ်ႈႁဝ်းၶႃႈ လႆႈၸႂႃႉလူင်းမႃးၵျွတ်ႈ မႃးမျႃႉမႃးထွၵ်ႈမျွၵ်ႈပၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈၼေႃႈ ပဵၼ်ပုတ်ႉထပရိသၢတ်ႈ ဢမ်ႇဝႃႈလႆႈယူႇၼႂ်းလူၵ်ႈလေႃးၵုတ်ႉတရႃႇ ယူႇၼႂ်းလူၵ်ႈလေႃးၵီႇယႃႇ ၵွပ်ႈပိူဝ်ႈဝႃႈ တိူင်ႇဢဝ်ၵုင်ႇၵူၼ်းမုၼ်ငဝ်း တီႈပဵၼ်ၽွၼ်းလီၽွၼ်းၵျႃႉၼႆလႄႈ ၶႅၼ်းတေႃႈၸဝ်ႈႁဝ်းၶႃႈ လႆႈၸႂႃႉလူင်းမႃးၵျွတ်ႈ မျႃႉထွၵ်ႈမျွၵ်ႈပၼ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လူႇၵၢပ်ႈဢၢပ်ႈပၼ် ၼႃႈႁိူၼ်းတႃယေး မျႃႉထွၵ်ႈမျွၵ်ႈပတ်ႉ ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း မဝ်ႇၵႃႈ ၶႅၼ်းတေႃႈၸဝ်ႈႁဝ်းၶႃႈ မျႃႉထွၵ်ႈမျွၵ်ႈပၼ်ပႃး ၸိူဝ်းၸႃႉလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၼႆႉ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း သူးတွင်းတိူင်း ႁႂ်ႈလႆႈသုၼ်ႇလႆႈလၢပ်ႈ ႁႂ်ႈလႆႈၸူၵ်ႈလႆႈလၢပ်ႈ ႁႂ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းၵမ်ႇၽၼ်း ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်းသေလႄႈ ၶႅၼ်းတေႃႈႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ တီႈလႆႈယွၼ်းသူးတွင်းတိူင်း ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈၶမ်းသႅၼ် ပႅၼ်ႇမိူဝ်းၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႉၵျေႃႉၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈတဵမ်ထူၼ်ႈၸေးၸုင်ႇ ၶိုၼ်ႈယႂ်ႇမၢၵ်ႈမီးတူဝ်တွၼ်း မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉ ၽႆးၸပ်းတဵၼ်းတႆႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ ဝၼ်းမိူဝ်ႈၼႆႉ ႁဝ်းၶႃႈႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းၸၼေႇ ဝၼ်းသဝ် တီႈ 15 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 9 ၵၼ်တေႃႇတေႃႇ ပဵၼ်လိူၼ် 9 ယူၼ်းၼေႃႈ လိူၼ် 7 တႆး လိူၼ် 7 မႂ်ႇ ၶိုၼ်ႈ 9 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းဝၼ်းမိူဝ်ႈၼႆႉၶႃႈ ပဵၼ်ဝၼ်းမၼ်ႈ ဝၼ်းၵိုမ်းပႃး ၸိူဝ်းၸႃႉလႆႈယွၼ်းသူးတွင်းတိူင်း တေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းဝၼ်းမိူဝ်ႈၼႆႉၼေႃႈ။ ဝၼ်းၸၼေႇ ဝၼ်းသဝ်မိူဝ်ႈၼႆႉ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင် ဝၼ်းမိူဝ်ႈၼႆႉ မိူဝ်ႈၼႆႉ တၢင်းတေဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီ တေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ ဢမ်ႇလီတေၸႃႉတႅပ်းဢိတ်ႇၵိၼ် ၽုၵ်ႇသွမ်ႈလွင်ႈၵူၺ်ႈလႄႈဢွႆႈ လီငိူင်ႉဝႄႈလွင်ႈၼႆႉ။ မိူဝ်ႈၼႆႉဢမ်ႇလီ မိူဝ်ႈၼႆႉ ႁွင်ႉၶႂၼ်ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးမိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃႉပႃ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ၊ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈဢေႃႈ။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ။ တေၸႃႉၵႃႉၶၢႆၶူဝ်းၵုၼ်ႇ ပဵၼ်ဝၼ်းဢွၼ်တၢင်းသုတ်း သိုပ်ႇၵႃႉၶၢႆၵႂႃႇ ၶႅမ်ႉလီၼႃႇ ၼႂ်းဝၼ်းမိူဝ်ႈၼႆႉဢေႃႈ။ ပၢႆပေႃး ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶီႇတူၵ်းသႂ်ႇၼင်ႇပၢတ်ႇ 13 ပႃး ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႉၸွၼ်ႉ ယႃႉထူမ်ၼႃးလိၼ်။ ၼႂ်းဝၼ်းမိူဝ်ႈၼႆႉ ၶႅမ်ႉလီၼႃႇဢေႃႈ လွင်ႈၼႆႉ။ ပၢႆပေႃး လွင်ႈၽုၵ်ႇလွင်ႈသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈ ၶႅမ်ႉလီၼႃႇ မိူဝ်ႈၼႆႉ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ၶဝ်ႈလူၼ်ႉၶိုဝ်ႈတူင်ႇပေႃးယၢၼ် မိူဝ်ႈၼႆႉ လႆႈလီၼႃႇ ပဵၼ်ဝၼ်းလိတ်ႉတႃႇတိတ်ႉထိၶႃႈ။ တေၸႃႉၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ် တေၸႃႉႁဵတ်းၵိဝ်ႈ ၽုတ်ႉၽုၺ်ႇၵိဝ်ႈတၢင်း ၶႅမ်ႉလီၼႃႇၶႃႈ။ ဢၢပ်ႇလိူၼ်လုၵ်ႈဢွၼ်ႇၵေႃႈ ၶႅမ်ႉလီၼႃႇ မိူဝ်ႈၼႆႉ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈလႆႈလီၼႃႇ ပီႈၼွင်ႉႁဝ်းၶႃႈ။ ပၢႆပေႃး ၸိူဝ်းၸႃႉမီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵၢႆတႂ်ႈ။ မိူဝ်ႈၼႆႉ ၽႂ်ၸပ်းတဵၼ်းတႂ်ႈ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ တေဢဝ်ၽႂ်ၸပ်းတဵၼ်း ၽၢႆႇသၢႆႉမိုဝ်းႁဝ်း မႃးႁႃၽၢႆႇၶႂႃမိုဝ်း ၸပ်းလႅမ်ႈၸေးၽိူၵ်ႇဢွၼ်တၢင်း ၸင်ႇၵွႆႈမႃးၸပ်းလႅမ်ႈၸေးလိူင်ၶႃႈ။ ပူႇၸေႃႇၵူႈၵၢႆ ၽႂ်ၸပ်းတဵၼ်းတႂ်ႈလႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ ၼႃႈၸဝ်ႈမိူင်း လႆႈလီၼႃႇၶႃႈ။ ဝၼ်းမိူဝ်ႈၼႆႉ သူးတွင်းတိူင်းၼင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းသေၵမ်းၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ပူႇၸေႃႇၵူႈၵၢႆ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႇၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ လႆႈပဵၼ်ၸဝ်ႈတႃႇၼ လူႇသင်ႇၵၢၼ်းၵမ်ဝႃႇ လူႇတဵၼ်းၶဝ်ႈဝႃႇ လူႇတူၼ်ႈငိုၼ်းဢွၼ်တၢင်း တီႈတေၶဝ်ႈဝႃႇ ၼႂ်းပီသႃႇသၼႃႇ 2567 ဝႃႇ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႇၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႇၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပေႃးယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈဢေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႇၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင်လႆႈတီႈၼၼ်ႈ ပူႇၸေႃႇ ၵူဝ်းၵႂၢႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈၼၼ်ႈၶႃႈ။ ပေႃးယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း ၸႃႉၸိူဝ်းၼႆႉၼေႃႈ ၵႂႃႇတီႈၼႂ်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႇၸေးဝုတ်ႉထုငိုၼ်း လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈ ပဵၼ်ၵူၼ်းလုၵ်ႈဝၼ်းၸၼေႇၶႃႈ။ ပၢၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ ႁဝ်းၶႃႈလႆႈၵိူတ်ႇပဵၼ်ၵူၼ်း ၵိူတ်ႇဢွၵ်ႇတွင်ႉမႄႈ တေသၼ်ထေႇၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵ ႁဝ်းၶႃႈတၵ်းတေလႆႈႁူပ်ႉထူပ်းထိုၵ်ႇၺႃး ၸဵတ်းလုၵ်ႈဝၼ်းပႅတ်ႇယႃႇႁူႉ ၵိူတ်ႇႁူပ်ႉထူပ်းထိုၵ်ႇၺႃး တၢင်ၼူၺ်ႇတၢင်လႃႈ ဢင်ႇၵႃႇ ပူၵ်းတွင်ႁူး ၵျႃႇတေႇသွၵ်ႉ ၵျႃႇၸၼေႇ ဝၼ်းတိတ်ႉ ဝၼ်းၸၼ် ဝၼ်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ပႅတ်ႇယႃႇႁူႉ ၵေႃႈၵိူတ်ႇၺႃးပူၵ်းတွင်ႁူး ၵိူတ်ႇဝၼ်းပူၵ်းတွင်ႁူး ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼၼ်ႉၶိူဝ်းတႆးႁဝ်းၶႃႈ ႁွင်ႉဝႃႈယႃႇႁူႉ ပူၵ်းတွင်ႁူးၵၢင်ၶိုၼ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရႃႇ ယူႇၼိူဝ်ၵၢၼ်ႇၼိူဝ်ၵျွင်း ဢဵၼ်းဢၢၼ်းတီႈတေ ဝိၼ်ႇၵွင်လင်ပႅတ်ႈ ၼႂ်းလေႃးၵီႇယႃႇ ဢဵၼ်းဢၢၼ်းတီႈတေသၢင်ႈပႃႇရမီႇ ဢဵၼ်းဢၢၼ်းတီႈတေႁႂ်ႈ ၵႃႇယ ဝၸီႇ မၼေႃးၵမ်ႇ မူတ်းသႂ်ၸႂ်ၸႅတ်ႈၸႅင်ႈ ၽိတ်ႈပၢင်းဢဝ်တၢင်းလႅင်းပၢင်ႇ ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး တၢင်းၵျၢင်ႉလီၵမ်လီၼၼ်ႉ တႃႇတီႈတေသၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်း ဢဵၼ်ဢၢၼ်းယိူင်းမၢႆၼင်ႇႁိုဝ်တေလႆႈၶိုၼ်ႈမိူင်းသဝၼ်ၼိပ်ႉပၢၼ်ႇ ပၢၼ်ပဵၼ်ၵူၼ်း ၸႃႉၸိူဝ်းၼႆႉၼၼ်ႉ ပိူၼ်ႈႁွင်ႉဝႃႈ လေႃးၵုတ်ႉတရ ပီႈၼွင်ႉႁဝ်းၶႃႈ။ လေႃးၵီႇယ ႁဝ်းၵိၼ်ၶဝ်ႈသၢမ်တႃႇ ပဵၼ်ၵူၼ်းႁူဝ်လမ် ယူႇၼႂ်းမိူင်းၶူင်းၵၢင်လေႃးၵ ႁဝ်းၶႃႈယူႇၼႂ်းလူင်လေႃးၵီႇယ ၵေႃႈတၵ်းတေလႆႈၵိူတ်ႇၺႃး ၼႂ်းၸဵတ်းလုၵ်ႈဝၼ်း 800 ႁူႉ။ ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇဝၼ်းသဝ်ၼႆၵေႃႈ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းထီႇၼၼ်ႉ ပိူၼ်ႈလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပွၵ်ႈတေႃႇႁူးၵၢင်ၶိုၼ်း 100 ႁူႉ သိုဝ်ႉၺႃးပွၵ်ႈတေႃႇႁူး သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼႂ်းဝၼ်းပွၵ်ႈတေႃႇႁူး လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းၸၼေႇဝၼ်းသဝ် ပီႈၼွင်ႉႁဝ်းၶႃႈ ပဵၼ်တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင် ပွင်ႇၸႂ်လီၶႃႈ ပိူၼ်ႈၼပ်ႉယမ်ၵူဝ်းၵွႆႇမႃး ၸဵမ်မိူဝ်ႈမႃးပူႇၸေႃႇတီႈၵျွင်းဝတ်ႉၽြႃးသိင်ယဝ်ႉ မိူဝ်ႈလဵဝ်ပိူၼ်ႈၵႂႃႇပူႇၸေႃႇ ၵူဝ်းၵွႆႇၶွင်တႄႉတႄႉ ႁူမ်ႁွမ်းပွင်လႆႈ တီႈမႄႈတႅင်ၼေႃႈ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ၶၢမ်ႈၶူဝ်မႃးၼႃႈၽၢႆႇတၢင်းဢွၵ်ႇ ပူၼ်ႉၾႆးလႅင်ၽႅပ်ႉမႅပ်ႈမႃးဢိတ်းလဵဝ် ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ ႁူမ်ႁွမ်းပွင်ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းၶျႆးပရႃႇၵၢၼ်မိူင်းၽၢင် ၼႂ်းၶျႆးပရႃႇၵၢၼ် ၼႂ်းမိူင်းၽၢင် မီးႁဵတ်းတီႈၶႃႈ ပူႇၸေႃႇၶွင်တႄႉတႄႉ ႁူမ်ႁွမ်းပွင်ပိတ်ႉၸေးဝတ်ႉထုငိုၼ်းလႆႈ ပႃးၵၼ်ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2/2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ၵူၺ်းၼႃႇဝႃႈ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းၸၼေႇဝၼ်းသဝ် တႃႇႁဝ်းၶႃႈတေ တႃးသီႁိူၼ်းသီယေးႁဝ်းဝႃႈ သိုဝ်ႉလူတ်ႉလႃးၵႃးၶီႇဝႃႈ သိုဝ်ႉထူင်ပႅၵ်ႉတိူၵ်ႈပႅၵ်ႉ တီႈတေႁွမ်သိမ်းငိုၼ်းၶမ်းပိတ်ႉၸေးဝႆႉဝႃႈ ႁဵတ်းႁၢင်ႈႁဵတ်းၽၢင်ၼုင်ႈၶူဝ်းလဵင်း ၼႂ်းဝၼ်းၸၼေႇဝၼ်းသဝ်ဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ သီၶဵဝ်လႄႈသီပိူၵ်ႇမၢၵ်ႇၸွၵ်း။ ပေႃးႁဝ်းပဵၼ်ၵူၼ်းဝၼ်းၸၼေႇဝၼ်းသဝ် ႁဝ်းတေႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းၸၼေႇဝၼ်းသဝ် ပိူၼ်ႈၵေႃႈလႄႉၵၼ်ငိူင်ႉဝႄႈ သွင်သီၼႆႉၶႃႈ သီၶဵဝ်လႄႈသီပိူၵ်ႇမၢၵ်ႇၸွၵ်းၼေႃႈ။ ၵူၺ်းၼႃႇ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီမုၼ်ထဝ်ႈမုၼ်ၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢုၵ်ႉၸႃႇပိတ်ႉၸေး တေႁွမ်ပွင်ၼမ်လိူင်ႇလႆႈ လႄႉၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၼေႃႈ။ ၵူၼ်းဝၼ်းၸၼေႇဝၼ်းသဝ် လႄႉၵၼ်သုင်းသွင်ၸႂ်ႉ သီလႅင် သီၶွင်ႇ သီၶမ်း ယဝ်ႉၵေႃႈသီလိူင်ၶႃႈ။ ၼၢမ်ႇၵၢမ်ႇၵဵဝ်ႇၸတႃႇ ၵူၼ်းဝၼ်းၸၼေႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ၸႃႉၸိူဝ်းၼႆႉ ထမ်ႈၵဵင်းလၢဝ် ၸႃႉၸိူဝ်းၼႆႉ ၵႂႃႇႁူမ်ႈႁွမ်းပွင်လႄႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ လႆႈတီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ။ တီႈပိူၼ်ႈၶၢႆၶိူင်ႈယဵပ်ႉၶူဝ်း ၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ။ ပီႈၼွင်ႉတၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်း ပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပေႃးယူႇတၢင်းပဵင်းလူင်လၵ်းတႅင်ႇၵေႃႈ ၵႂႃႇတီႈၼႂ်းဝဵင်းပဵင်းလူင် တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင် ပီႈၼွင်ႉပၢင်ပေႃႇၵွင်းလူမ်းၼႄႇ သႅၼ်ႁႆမႁႃႇထၢတ်ႈၼႄႇ ၸႃႉၸိူဝ်းၼႆႉ မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇၼေႃႈ ဢမ်ႇၸႂ်ႈသႅင်ႇမႂ်ႇၼေႃႈ သႅင်ႇၵဝ်ႇၶႃႈ။ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ တီႈလႆႈၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈႁူမ်ႈႁွမ်းပွင် ပွႆးၵၢၼ်လီၵွင်းမူးၵုသူဝ်ႇ ပွႆးၵိၼ်ယႂ်ႇတၢၼ်းလူင်ၼႆႉၵေႃႈ ၵွပ်ႈပိူဝ်ႈဝႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ၸိူဝ်ႉၸၢတ်ႈ ပဵၼ်ႁႅင်းၵၢၼ်ယၢၼ်မိူင်းဝႃႈ ဢမ်ႇမီးၽွင်းယၢမ်း လႆႈၵႂႃႇၵၢၼ်ၵႂႃႇၵျွင်းဝႃႈ ၽူဝ်လႄႈမေး မေးလႄႈၽူဝ် ဢမ်ႇလႆႈပွင်ၵၢၼ်လီ ၵွင်းမူးၵုသူဝ်ႇဝႃႈ ပၢၼ်ပဵၼ်ၵူၼ်း ဢလူဝ်ႇတၢင်းၼႃႇလူဝ်ႇ ယူႇမိူင်းႁဝ်း လုၵ်ႉမႃးၵၢင်ၼႂ်တဵမ်ၸဝ်ႉ ႁုင်ၶဝ်ႈႁဵတ်းၽၵ်း တႃႇတီႈတေလႆႈလွင်းသွမ်း တႃႇတီႈတေလႆႈဢဝ်ၶဝ်ႈသွမ်းၽၵ်းသွမ်း ၵႂႃႇလူတီႈၵၢၼ်တီႈၵျွင်း မႃးတူၵ်းဝၢၼ်ႈပိူၼ်ႈမိူင်းပိူၼ်ႈ ၽၢတ်ႇဝၢၼ်ႈယၢၼ်မိူင်းမႃး ဢမ်ႇလႆႈႁုင်ၶဝ်ႈသွမ်းၽၵ်းသွမ်း ဢမ်ႇလႆႈလွင်းသွမ်းႁေပွၵ်ႈ တေပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈဝႃႈ ႁဝ်းၶႃႈတေလႆႈပဵၼ်ၸဝ်ႈတႃႇၼ လူသၢင်ႇၵၢၼ်းၵမ်ဝႃႈ လူတဵၼ်းၶဝ်ႈဝႃႈ လူတူၼ်ႈငိုၼ်း ဢွၼ်တၢင်းတီႈတေၶဝ်ႈဝႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ႁူမ်ႈႁွမ်းပွင်ၵႂႃႇ ႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ် ၵႃႈၼၼ်ႉၵူၺ်း။ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၼုင်ႈလွင်ႈဝႆ ဢုၵ်ႉၸႃႇပိၵ်ႉၸေးႁဝ်းဝႃႈ ပိင်ႇၺႃႇၺၢၼ်ႇ တၢင်းႁိူဝ်ႈႁိူင်းပိူင်းသႂ် ၵႃႇယ ဝၸီႇ မၼေႃးၵမ်ႇႁဝ်းဝႃႈ လႆႈလူတူၼ်ႈငိုၼ်းဝႆႉ မိူၼ်ၼင်ႇႁဝ်းလႆႈၽုၵ်ႇ ႁဝ်းလႆႈသွမ်ႈတူၼ်ႈငိုၼ်းဝႆႉ ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉႁဵတ်းဝႆႉ ထႃႈမိူဝ်းၼႃႈ ႁဝ်းတၵ်းတေလႆႈၸႂ်ႉ ႁဝ်းတၵ်းတေလႆႈၸၢမ်း ႁဝ်းတၵ်းတေလႆႈႁပ်ႉၶၢမ်ႇဢဝ် ပႃႇရမီႇတႃႇၼ တၢင်းလီၶွင်ႁဝ်း တီႈလႆႈသၢင်ႈဝႆႉၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆး ၵွပ်ႈပိူဝ်ႈဝႃႈ မွင်ၵေႃႉၼႆႉ မွင်ၼႃႈႁိူၼ်းၼႆႉ ၽူဝ်မေးဢမ်ႇလႆႈႁူမ်ႈႁွမ်းပွင်ၵၼ် ႁေပွၵ်ႈၵၢၼ်လီ ၵွင်းမူးၵုသူဝ်ႇ မေးၵႂႃႇၵျွင်း ၽူဝ်ႁဵတ်းၵၢၼ် ၽူဝ်ၵႂႃႇၵျွင်း မေးႁဵတ်းၵၢၼ် မေးၵႂႃႇၵျွင်းႁိူဝ်ႉ ၽူဝ်ၵႂႃႇလႄႇထိူၼ်ႇလႄႇလဝ်ႈ ၵႂႃႇမိူၵ်ႈၵႂႃႇလိူင်ႇ ႁဵတ်းၵႂႃႇႁဵတ်းမႃး ထဝ်ႈမႃး ဢႃႇယုၼမ်ၶိုၼ်ႈမႃး မီးလုၵ်ႈယဝ်ႉမဝ်ႇၵႃး မီးလၢၼ်ထႅင်ႈ ႁိူဝ်ႉ မႃးထၢမ်ပႅတ်ႈၵၼ်ဝႃႈၵမ်းၼၼ်ႉ ၵဝ်ပႅတ်ႈမႂ်း မႂ်းပႅတ်ႈၵဝ်ဝႃႈ မႃးထၢမ်မၢပ်ႇမႂ် ပီႈၸေးႁိူၼ်းယေးတေႃႇၵၼ်ဝႃႈ ၵွပ်ႈပိူဝ်ႈဝႃႈ ဢလၢင်းၵုသူဝ်ႇၵဝ်ႇ ၸၢတ်ႈဢွၼ်လႄႈပၢၼ်ဢွၼ် တီႈႁဵတ်းႁၢင်ႈသၢင်ႈၵွၼ်ႇမႃး ႁဵတ်းႁၢင်ႈသၢင်ႈပွင်ၸွမ်းၵၼ်မႃး ႁူပ်ႉထူပ်းၺႃးၵၼ် ၸၢတ်ႈၼႆႉ လႆႈဢဝ်ၵၼ်ပဵၼ်ၽူဝ်ပဵၼ်မေးသေလႄႈ ဢမ်ႇလႆႈသိုပ်ႇၵုသူဝ်ႇၵဝ်ႇ ဢမ်ႇလႆႈတေႃႇၵုသူဝ်ႇမႂ်ႇ ႁဵတ်းႁႂ်ႈပၢၼ်ပဵၼ်ၵူၼ်း လႆႈမႃးပဵၼ်ႁၢင်ႈပဵၼ်မၢႆ လႆႈမႃးတႅၵ်ႇမႃးယၢႆႈၵၼ် မိူဝ်ႈဢႃႇယု ဢႃႇယုဝႃႇသၢၵ်ႈၼမ်ၶိုၼ်ႈ ဢမ်ႇၶႂ်ႈမၼ်းပဵၼ်ၶႃႈ ပီႈၼွင်ႉႁဝ်းၶႃႈၵေႃႈ လႆႈမီးပၢင်ပွႆးၵိၼ်ယႂ်ႇတၢၼ်းလူင် ၽိတ်ႈမွၵ်ႇႁႂ်ႈပီႈၼွင်ႉတႆးႁဝ်းၶႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ လႆႈႁဵတ်းႁၢင်ႈသၢင်ႈပွင် ပွင်ၵၢၼ်လီ ၵွင်းမူးၵုသူဝ်ႇၵၼ်ၼႆလႄႈ ပေႃးႁဝ်းၶႃႈလႆႈပဵၼ်ၸဝ်ႈတႃႇၼယဝ်ႉၼႆၵေႃႈ ပေႃးႁွတ်ႈၽႅဝ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ဝၼ်းတီႈယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇလႄႈထဝ်ႈ ပႃးၵၼ်ယၢတ်ႇၼမ်ႉလူင်းလိၼ် ၼႂ်းၼႃႈဝၢင်းႁိူၼ်း ထႅင်ႈပၢတ်ႈၼိုင်ႈၶႃႈၼေႃႈ။ တေလူၵၢပ်ႈဢၢပ်ႈတီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 8 မႂ်ႇ ၶိုၼ်ႈ 9 ၶမ်ႈ။ ပီၼႆႉ လိူၼ် 8 ႁူၺ်ႇလဵဝ်ၶႃႈ။ ပထမဝႃႇ ၶဝ်ဝႃႈလိူၼ် 8 ႁူၺ်ႇလဵဝ် ပီႈၼွင်ႉႁဝ်းၶႃႈ ဢမ်ႇၸႂ်ႈတုတိယဝႃႇ ဢမ်ႇၸႂ်ႈပီဝႃႇထၢပ်ႈ ၼႂ်းပီၼႆႉ ပီႈၼွင်ႉႁဝ်းၶႃႈ မိူင်းတႆးလႄႈမိူင်းထႆး တေၶဝ်ဝႃႈၽွမ်ႉၽဵင်ႇၵၼ် ၼႂ်းလိူၼ် 8 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းလိူၼ် 8 မႂ်ႇ ၶိုၼ်ႈ 9 ၶမ်ႈ ၶႃႈႁဝ်းတေလူၵၢပ်ႈဢၢပ်ႈဝၼ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းလႆႈပဵၼ်ၸဝ်ႈတႃႇၼ လူတူၼ်ႈငိုၼ်း လူသၢင်ႇၵၢၼ်းၵမ်ဝႃႇ လူတဵၼ်းၶဝ်ႈဝႃႇ ၼၼ်ႉၼေႃႈ ပၢႆဢမ်ႇပေႃး လႆႈၵၢပ်ႈသွမ်းဝၼ်းပႃးထႅင်ႈ ၵွပ်ႈပိူဝ်ႈဝႃႈ ႁဝ်းၶႃႈတေလူၵၢပ်ႈဢၢပ်ႈဢွၼ်တၢင်းသွမ်းဝၼ်း လူၵၢပ်ႈဢၢပ်ႈယဝ်ႉသေ ၶျွင်ႉသေၶျႃႇ တၵႃႇၵေႃႈ ပႃးၵၼ်ၵၢပ်ႈသွမ်းဝၼ်း တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ပဵၼ်ပုၼ်ႈၽွၼ်းလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမႄႈၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၵၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ႁဵတ်းၼင်ႇႁိုဝ် ပေႃးၸေးလေး ႁဵတ်းဢီႈသင်လီဢမ်ႇလီ ႁဵတ်းဢီႈသင်ၶႃႈ ၵမ်းတေမႃးသပ်းလႅင်းၼႄပၼ်ၶႃႈၼေႃႈ။ ယွၼ်းလွင်ႈမုၼ်တူၼ်ၸႂ်ပၼ် ၼမ်ႉၵႂၢမ်းတႆးပၢၼ်ၵဝ်ႇ ထႅင်ႈပုၵ်ႈၼိုင်ႈၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သေတႄႉၶႃႈယဝ်ႉ မဵဝ်းၼိုင်ႈယဝ်ႉမဵဝ်းၼိုင်ႈၼႆႉ ၵႃႈပဵၼ်ယိင်းႁၢႆး ၸၢႆးတႆးႁဝ်းၶဝ်တင်းသဵင်ႈၼႆႉ ယၢမ်းလဵဝ် ၶႃႈၶဝ်မီးၶေႃႈၵႂၢမ်းတွၼ်ႈထိုင်ၵၼ်ၼႆၼႆႉ ၶေႃႈသင်ႇၵေႃႈဝႃႈ ၶေႃႈသွၼ်ၵေႃႈဝႃႈၼႆ ပႂ်ႉထွမ်ႇပႂ်ႉငိၼ်းသေၵမ်းတီႈၶႃႈ။ ထွမ်ႇၵွၼ်ႇၼႃႈ ယိင်းႁၢႆၸႂ် တႆးဝၼ်းငၢႆး ပီၼႂ်း ၸိူဝ်းလႂ်ၸိူဝ်းၽႂ် ပေလိုမ်းထုင်းႁဝ်းလႃးလႃး ဢွၼ်ၵၼ်ၸဵၼ်းၸႃး ဝူၼ်ႉပွင်ပွင် ယႃႇပေယွင်ႈၸွမ်း ပိူၼ်ႈဝၼ်းၼႃႈပၢၼ်လူးၼေႃႈ။ ၶႅၼ်းတေႃႇလွမ်ယၢၵ်ႈတူၺ်း လူႉၸိူဝ်းသၢၼ် ပိူၼ်ႈမၢင်ၵေႃႉယင်း သမ်ႉၵိၼ်ယႃႈပိင်းယႃႈပၢင်း လႄႈဢူၺ်းလႄႈတၢင်း ၶေႃႈတူင်ႇ ႁဵဝ်ႇယွမ်ၸွမ်း ၼႄယွမ်ၸွမ်း။ ၵမ်ႈၽွင်ႈ ပေႃးဝႃႈၵိၼ်ယဝ်ႉ ၵမ်ႈၽွင်ႈ မေႃယွင်ႈဢၢမ်းပိူၼ်ႈသေသေ တေဝႃႈႁၢင်ႈလီသမ်ႉႁၢင်ႈၸႃႉ ပိူၼ်ႈလႄႇထႃႈလိုပ်ႈၽေႃႈ ၵၢမ်ႇယေႃႈၽုင်ႇ တႅမ်ႇလမ်ဝႆႉၵွမ်ႈငွမ်း။ ၸွမ်းမႃးလူၺ်ႈထုင်ႉငႃးငိုၼ်း ၶိူဝ်းၸိူဝ်ႉတိုၼ်း သိုပ်ႇပိုၼ်းၼႃႈ ဢမ်ႇဢၢၼ်ႇတူၵ်း ယူႇၼူၵ်ႉၼူၵ်ႉၼွမ်း ပိုၼ်းဝၼ်းၼႃႈပၢၼ် မၢင်ၵေႃႉၵူႈလႆႈႁဵတ်းၵၢၼ်တီႈၼႆႈၼေႃႈ။ ၵႃႈပဵၼ်ယိင်းႁၢႆၸႂ် တႆးႁတ်းႁၢၼ်လီ ဢၼ်ဢွၼ်ၵၼ်တူၺ်းမိူင်းႁဝ်းၼႃႈ ယႃႇလိုမ်းပႅတ်ႈၸိူဝ်းပူႇမွၼ်ႇ သွၼ်ၼႄလၢတ်ႈႁဝ်းဝႆႉ ၵူႈလႆႈတၢင်းၽၢၼ်ၼေႃႈ။ ၵၢၼ်ၵူႈၸိူဝ်ႉၵူႈမဵဝ်း ႁႂ်ႈၸူဝ်းလုၵ်ႈပၢင်ႁၢင်ႈႁႅၼ်း ႁႂ်ႈၶႅၼ်းထႅင်ႈႁႅင်း ႁၵ်ႉပႅင်း ၽဵင်ႇၼႄလိူတ်ႈႁတ်းႁဝ်း။ ၽႂ်ၵေႃႈယႃႇပေယူႇၼူၵ်ႉ တူၵ်းသူၵ်းပႂ်ႉၶၢမ်ႇပိူၼ်ႈဢိူၼ်ႈဢိူဝ်ႈ ယူႇငိူဝ်ႈႁႅင်းဢႃႇၼႃႇ ၵူဝ်ပိူၼ်ႈႁိမ်ယႃႉပၵ်းသဝ်း။ ၸိူဝ်းၸႃႉႁဝ်းၵႃႈတၢင်း သဵင်လူႇထႅင်ႈႁႅင်းဢႃႇၺၢၼ်ႇ ႁႂ်ႈပေႃးလႆႈမီးဢၽူဝ်ႇတၢၼ်ႇသၢၼ် ၵွင်ႉမိုဝ်းၵၼ်ၼၼ်ႉၼႆႉၼေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝ ၵုမ်ႇၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ၵုသူဝ်ႇဢၵျူဝ်းမျႃး မျႃးႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်ႈႁႂ်ႈတွၼ်း ပုၼ်ႈၽွၼ်းသႅင်ပႆ တီႈၼင်ႈၽိူၵ်ႇဢၢင်ႇၶၢဝ် ထွင်ႇပိုင်ႈပၼ်ၼမ် ၵၢမ်ႇၵျူဝ်းၸတႃႇဝႃႇသၼႃႇ ႁႂ်ႈလႆႈႁူပ်ႉထူပ်းထိုင်ၺႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ႁႂ်ႈမီးဢႃႇယုဢသၢၵ်ႈ ယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈၸႂ်ႉ ႁႂ်ႈလႆႈၸမ် ႁႂ်ႈလႆႈႁပ်ႉၶၢမ်ႇၽွၼ်းလီ တီႈလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸွမ်းၵၼ်သေၵမ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈဢေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႄႈ ပူႇၸေႃႇၵူႈၵၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈတၢင်းလၢၼ်ႉသွင်ၶႃႈဢေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းႁူၺ်ႈၶႆႉသၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵုမ်ႇလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽီမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉၼမ် ၵၢမ်ႇၵျူဝ်းၸတႃႇဝႃႇသၼႃႇ ထိုင်ၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႄႇလႂ်ပၢတ်ႇလႂ်ၵေႃႈ လႆႈမီးၸူၵ်ႈမီးလၢပ်ႈ လႆႈသုၼ်ႇလႆႈလၢပ်ႈၵၼ်ယူႇတႃႇသေႇ။ ပီႈၼွင်ႉႁဝ်းၶႃႈ မွင်ၵေႃႉလႆႈႁူဝ်ႁဵင် မွင်ၵေႃႉလႆႈႁူဝ်သွင် မွင်ၵေႃႉပွင်လႆႈငိုၼ်းသႅၼ် ပႅၼ်ႇၵႂႃႇပႅၼ်ႇမႃး လႆႈငိုၼ်းလၢၼ်ႉၵၼ် ၸိူဝ်ႉၸႃႇၵျၢင်ႉလီၵမ်လီၼေႃႈ။ မိူၼ်ၼင်ႇလႆႈတႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် သူးတွင်းတိူင်ႇ ဢဝ်သုၼ်ႇဢဝ်လၢပ်ႈ တင်းမၢၵ်ႈမီး ပီႇၸေးငိုၼ်းၶမ်းၵၼ် မိူဝ်ႈၼႆႉ သူးတွင်းတိူင်ႇၼေႃႈ။ တီႈဢမ်ႇၽိတ်းမၢႆမီႈဝၢၼ်ႈမိူင်း တီႈဢမ်ႇႁိူင်းၵိူင်းၼႂ်း ပိၼ်ႇၸသီႇလႁႃႈပႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ မိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်း သီသွမ်ႇထဝ်ႈသွမ်ႇၼုမ်ႇၼေႃႈ။ ၼုင်ႈၶူဝ်းလဵင်း သီလႅင် သီၶွင်ႇ သီၶၢဝ် သီလိူင်ဝႃႈ ၸႃႉၸိူဝ်းၼႆႉ သီၶဵဝ်ဝႃႈ ၸႃႉၸိူဝ်းၼႆႉ မူၼ်ႈထဝ်ႈမူၼ်ႈၼုမ်ႇလႆႈ ငိူင်ႉဝႄႈသွမ်ႇ သွမ်ႇထဝ်ႈသွမ်ႇၼုမ်ႇၼေႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉၼႆၵေႃႈ ဢဝ်ၼမ်ႉမူတ်းၼမ်ႉသႂ်ၼႆႉ လူပ်ႉၵွၵ်းႁူဝ် လူပ်ႉတၢင်းၼႃႈၽၢၵ်ႇ ၶိုၼ်ႈၵွၵ်းႁူဝ်သၢမ်ပၢတ်ႇ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ မိူၼ်ၼင်ႇ ပေႃႈလဵင်ႉမႄႈလဵင်ႉ ၵဵင်းႁၢႆး ပိူၼ်ႈပွင်ႇၸႂ်လီၶႃႈ။ မိူဝ်ႈလဵဝ်ၵေႃႈ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ႁိူၼ်းၵေႃႈဢမ်ႇလႆႈၶၢတ်ႇ ၵႃးၵေႃႈဢမ်ႇလႆႈၸိူဝ်း ၼၼ်ႉၼေႃႈ ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ ပိူၼ်ႈပုၵ်ႈၸေႃႇၵူဝ်းၵႂၢႆႇ မိူဝ်ႈလဵဝ်ၵေႃႈ ပႃးၵၼ်ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ၶၢႆပုင်းၼၼ်ႉၼေႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႇၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပေႃးယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ။ သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတၢင်းမိူင်းပၢႆး မိူဝ်ႈၽုၵ်ႈ တေတႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၸွင်ႇလႆႈ။ ဢူဝ်ႈ မိူဝ်ႈၽုၵ်ႈ ပႆႇလီၽႆးၸပ်းတဵၼ်းတႆႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 7 မႂ်ႇ မီးမိူဝ်ႈၼႆႉၼေႃႈ။ ပီႈၼွင်ႉႁဝ်းၶႃႈ ဝၼ်းၸၼေႇ ဝၼ်းသဝ် တီႈ 15 လႄႈ တေလီထႅင်ႈဝၼ်းၼိုင်ႈၼၼ်ႉၵေႃႈ တေမီးဝၼ်းပုတ်ႉတႁူး ဝၼ်းပုတ်ႉ တီႈ 19 ပဵၼ်ဝၼ်းႁူဝ်ၶဝ်ႈ ဝၼ်းၵျႃႇသပတေး ဝၼ်းၽတ်း တီႈ 20 ယဝ်ႉၵေႃႈ လိူၼ် 7 မႂ်ႇ ၶိုၼ်ႈ 15 ၶမ်ႈ လိူၼ် 7 မူၼ်းတဵမ်ႁူၺ်ႈ ၵႂႃႇသိုဝ်ႈတၢင်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 ၼၼ်ႉၶႃႈၼေႃႈ။ ဝၼ်းတီႈ 19 20 21 ၽႆးၸပ်းတဵၼ်းတႆႈလႆႈ ၵူၺ်းၼႃႇ မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ ဢမ်ႇပႆႇလီတဵဝ်း ၽႆးၸပ်းတဵၼ်းတႆႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႉပွင် ပီႇၸေးဝတ်ႉထုငိုၼ်းလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း တေၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ တီႈဝၢၼ်ႈမွၵ်ႇၸမ်ပေႇ တီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶဝ်ၼၼ်ႉၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ပေႃးယူႇၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႇၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပေႃးဝဵင်းၶုၼ်ယူမ်းၵေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႇၸေးဝတ်ႉထုငိုၼ်းလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းလိူၼ် 7 မႂ်ႇ တႃႇတီႈတေလူင်းၼႃႈၵၢၼ်မႂ်ႇ သိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ။ မီးဝၼ်းပုတ်ႉတႁူး ဝၼ်းပုတ်ႉ တီႈ 19 ဝၼ်းႁူဝ်ၶဝ်ႈပႃး ဝၼ်းၵျႃႇသပတေး ဝၼ်းၽတ်း တီႈ 20 ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 ၼႂ်းလိူၼ် 7 မူၼ်း ဢၼ်ၼႆႉလူင်းၼႃႈၵၢၼ်မႂ်ႇ ယဝ်ႉၵေႃႈ သိုဝ်ႉလူတ်ႉလႃးၵႃးၶီႇ တီႈပဵၼ်ၶိူင်ႈၸၢၵ်ႈ တႃႇၶၢႆႉတီႈယူႇတီႈၵိၼ် ၸႃႉၸိူဝ်းၼႆႉ ၶၢႆႉတီႈယူႇတီႈၵိၼ် မီးဝၼ်းတီႈ 19 ဝၼ်းတီႈ 20 ပုတ်ႉတႁူး တီႈ 19 ၵျႃႇသပတေး ဝၼ်းၽတ်း တီႈ 20 ဢၼ်ၼႆႉ ၶၢႆႉတီႈယူႇတီႈၵိၼ်ၶႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်းၵေႃႈ လိူၼ်မႂ်ႇၼႆႉ ၵိုတ်းဝၼ်းလဵဝ်ၵူၺ်းၶႃႈ။ မီးဝၼ်းၵျႃႇသပတေး ဝၼ်းၽတ်း တီႈ 20 ဝၼ်းၼၼ်ႉလႆႈၶႃႈ လဵင်ႉၸဝ်ႈတီႈၸဝ်ႈတၢင်းၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ ဢမ်ႇလီလဵင်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႉ ပွင်ပီႇၸေးဝတ်ႉထုငိုၼ်းလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် လႆႈတီႈၼူၼ်းထပူရီၶႃႈ တီႈသႅင်ႇၸၢႆးဢူဝ်း ၼင်ႈသီႇၼူၼ်ႉ ၼင်ႈသီႇၼူၼ်ႉ ၸၢႆးဢူဝ်း ၽၢႆႇလဵဝ်တၢင်းတႃၼမ်ႉၼူၼ်ႉ ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 16 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 7 မႂ်ႇၶိုၼ်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႂ်ႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင်လႆႈ တီႈသႅင်ႇဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈပႃႈဝၼ်းၼႃး ပေႃႈလုင်းၽူၼ်း ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ တေႁူမ်ႈႁွမ်းပွင် ပုၵ်ႉၸေႃႇၵူဝ်းၵႆႇ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၵေႃႈလႆႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈဢေႃႈ။ ဢၼ်ၼႆႉဝဵင်းၵဵင်းမႂ်ႇၼေႃႈ။ ပေႃးပဵၼ်လိူၼ် 7 ပဵၼ်လိူၼ်မႃႉၶၢမ်ႈၶွင် ၽူႈလႆႈၵိူတ်ႇၼႂ်းလုၵ်ႈဝၼ်းတၼင်းၼူၺ်ႇတၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ငိူင်ႉဝႄႈလိူၼ် 7 တၼင်းၼူၺ်ႇတၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈလီ ငိူင်ႉဝႄႈ။ ပၢႆပေႃးပဵၼ်ဝၼ်းၵဝ်ႈၵွင်ပႃး ဢမင်ႇၵလႃႇတြႃး မႃႇသႃႇပၢင်သွမ်း ၽင်ၽီၽဝ်ၽီ ယႃႇပေႁဵတ်းလႃးလႃး ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်း ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ်း ၼမ်ႉမေႃႇၼမ်ႉႁွင်ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ဢူဝ်း ပၢႆပေႃး မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵူၼ်းပႃး ဢမ်ႇလီတေၸႃႉသုတ်ႉမႃးယူႇႁႅင်း ဝၢင်းလဵဝ်ႁိူၼ်းလဵဝ်ဝၢၼ်ႈလဵဝ်ၼႃႈၵၢၼ်လဵဝ်ၵၼ် ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈပႃး။ ပၢႆပေႃးပဵၼ်ဝၼ်းပႅတ်ႈပႃးထႅင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၼေႃႈ။ ပၢႆပေႃးၸိူဝ်းၸႃႉတေၵႂႃႇႁူမ်ႈႁွမ်းပွင်ဝတ်ႉထုငိုၼ်းလႄႈ တေၵႂႃႇပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၵႂႃႇပုၵ်ႉၸေႃႇမႃးဝႆႉ တႃႇတီႈတေတႆႈ ၼႂ်းလိူၼ် 7 မူၼ်းသွၵ်ႉၵျႃႇ ဝၼ်းသုၵ်းတီႈ 21 မိူဝ်ႈၽုၵ်ႈၼႆႉ ပုၵ်ႉၸေႃႇမႃးယဝ်ႉ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီၵျိူဝ်းၸႃး ၽႆးၸပ်းတဵၼ်းတႆႈ မိူဝ်ႈၽုၵ်ႈၼႆႉၼေႃႈ။ တၢင်းမိူင်းတႆးလႄႈမိူင်းထႆးၶႃႈ မိူင်းတႆးႁဝ်းၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉၶူဝ်လမ်ၼႆႉ ပီႈၼွင်ႉတၢင်းမိူင်းၵိုင် လၢႆးၶႃႈ ႁူမ်ႈႁွမ်းပွင်ပုၵ်ႉၸေႃႇၵူဝ်းၵႆႇၶွင်တႄႉတႄႉ ၵပ်းသိုပ်ႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိူဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်းလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၵပ်းသိုပ်ႇပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ ပီႈၼွင်ႉတၢင်းမိူင်းၽၢင်ၼေႃႈ ႁူမ်ႈႁွမ်းပွင်တီႈၼမ်ႉမေႃႇသၢဝ်းဝႃးၶႃႈ ႁူမ်ႈႁွမ်းပွင်ဝႆႉယဝ်ႉ ပေႃႈၸေးလေး ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်းၶႃႈ။ မိူၼ်ၼင်ႇပီႈၼွင်ႉၸိူဝ်းၸႃႉလႆႈၵႂႃႇႁူမ်ႈႁွမ်းပွင်ဝႆႉ တီႈၵျွင်းဝတ်ႉၽြႃးသိင်ၼေႃႈ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း သျႄးပၼ်ၼမ်ၼမ်လႆႈ ၵုသူဝ်ႇၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇဢဝ်ၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီးသေလႄႈ ၵုင်ႇၵုၼ်းမုၼ်ငဝ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႇမျွၵ်ႉပၼ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ႁႂ်ႈၼႃႈႁိူၼ်းတႃယေး လီသေဢွၼ်တၢင်းသေၵဝ်ႇသေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉလႆႈၸၢမ်း လႆႈႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇ တီႈႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်းႁပ်ႉၶၢမ်ႇဢဝ်သေလႄႈ ႁႂ်ႈလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။